မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 21 လိူၼ်ဢွၵ်ႇထူဝ်ႇပႃႇ ပီ 2024 မိူဝ်ႈၼႆႉ ယၢမ်းၵၢင်ၼႂ် သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းဝၢၼ်ႈပၢၼ်ႉပူၺ်း ဝၢၼ်ႈၵမ်ႉၵေႃႇ လႄႈ ဝၢၼ်ႈတွင်းၶမ်း ၼႂ်းၸႄႈဝဵင်းၼွင်ၶဵဝ်ၼႆႉၼႆၶႃႈ။ ဢေႃႈ 2 ဝၼ်းၼႆႉၵေႃႈ မၼ်းယိုဝ်းၵၼ်ယူႇၼႃႇ၊ မၼ်းၼႆႉၵေႃႈ မိူင်းမွင်းမိူင်းလႅင်း သဵင်မၢၵ်ႇလူင် ပုမ်ႇထၢတ်ႇၼၼ်ႉၼႃႇ တၢင်းတွင်းၶမ်းၼႆႉၼႃႇ။ ဢေႃႈၶႃႈ ဢၼ်ၵွင်ႈၼၼ်ႉ လႆႈယိၼ်းၼႃႇ ယိၼ်းသဵင် တၢင်းပၢၼ်ႉပူၺ်းလႄႈ တၢင်းၵမ်ႉၵေႃႇ တူဝ်ၼႆႉၵေႃႈ ဢလႃးၼႃႇ မိူဝ်ႈဝႃးၼႆႉ မိူဝ်ႈဝႃးၼႃႇ မိူဝ်ႈသိုၼ်း ဢလႃးၼႃႇ။ ဢေႃႈ တၢင်းၼၼ်ႉၵေႃႈ ယိုဝ်းပၢင်ၶႃႈ၊ တၢင်းတွင်းၶမ်းၼႆႉၵေႃႈ ပၢင်ၶႃႈၼႃႇ။ ပဵၼ်တၢင်းၸၢၼ်းဝဵင်းၼင်ႇၵၼ်ၵူၺ်းၶႃႈ။ ဢေႃႈ ယိၼ်းၶႃႈ ၼႃႇလႄႈ ဢူဝ်ႈ ၼႃႇလႄႈ ယိၼ်းၵျၢမ်းၶႃႈ။ တၢင်းတွင်းၶမ်းၼႆႉၵေႃႈ ဝူတ်ႉတၢင်းလႂ် မၢၵ်ႇလူင်ၼႃႇလၢႆၶႃႈၼႃႇ၊ ယိၼ်းသဵင်မၢၵ်ႇလူင်ၶႃႈ။ ၽၢႆႇလႂ်ဝၢၼ်ႈႁဝ်း ဝၢၼ်ႈတူၵ်းၼမ်ႉၼႆႉ တီႈဝၢၼ်ႈမေႃႇၼၼ်ႉၵေႃႈ ၶဝ်ယင်းဢဝ်မၢၵ်ႇလူင်ဝူတ်ႉမႃးတင်းၼမ်ၶႃႈ။ ၵူၼ်းဝၢၼ်ႈၼႆႉ တၢႆတင်းၶိုၼ်းၶႃႈၼႃႇ၊ ဝၢၼ်ႈမေႃႇၼႆႉၶႃႈၼႃႇ။ ယွၼ်ႉပၢင်တိုၵ်းၼႆႉသေ ၵူၼ်းဝၢၼ်ႈၶဝ်လႆႈဢွၼ်ၵၼ်ပၢႆႈၽေးပၢင်တိုၵ်းတင်းၼမ်။ ယၢမ်းလဵဝ်သမ်ႉ ထိုင်ၶၢဝ်းလူဝ်ႇပၢတ်ႇၶဝ်ႈၼႂ်းၼႃးယဝ်ႉလႄႈ ၵူၼ်းဝၢၼ်ႈၶဝ်ဢမ်ႇၸၢင်ႈပၢတ်ႇသေ လႆႈပိုၼ်ႉပွႆႇပႅတ်ႈဝႆႉသေပၢႆႈၼႆၶႃႈ။ မိူၼ်ႁဝ်းဝႃႈၼေႃႈ တွင်ႈၵွင်ႈဝၢၼ်ႈထၢင်ႇမၼ်းလီယဵၼ်ၼေႃႈ သမ်ႉယဵၼ်ၶႃႈ။ မၼ်းၵူၼ်းမိူင်းႁဝ်း ၵူၼ်းမိူင်းဢၼ်ၸိူဝ်းမီးပၢင်တိုၵ်းၵေႃႈ မၼ်းၵေႃႈၶႂ်ႈၸႂ်ယၢပ်ႇၵႂႃႇၼေႃႈ မီးသူၼ်မီးၼႃးၼႆႉ မီးဝူဝ်းမီးၵႂၢႆးၼႆႉ ၼႆၵေႃႈ မၢင်ၸိူဝ်းၵေႃႈ ဢမ်ႇၸၢင်ႈၶၢႆႉသင်ၵၼ်ၼေႃႈ။ တႃႇတေၵႂႃႇတူၺ်းၵေႃႈ မၼ်းယၢပ်ႇ မၼ်းယဵၼ်ၵေႃႈ လႆႈၵႂႃႇတူၺ်းၵမ်းၵမ်းႁေ ပေႃးမၼ်းသုၵ်ႉၵေႃႈ ၶိုၼ်းပၢႆႈပႅတ်ႈႁေ မိူၼ်ၼင်ႇတၢင်းႁဝ်းၼႆႉ ဢူင်ႈတီႈၵၢၼ်ႁွႆးၶူၵ်ႉၼမ်ႉၼႆႉၵေႃႈ ၵေႃႈႁဵတ်းႁႂ်ႈႁဵတ်းၼႃးၶဝ်ႈၼႃးၵေႃႈ ၸမ်ပၢတ်ႇလႆႈၵေႃႈ ငွင်ႈၵေႃႈ ႁတ်းၵႂႃႇတူၺ်းၵေႃႈ ငွင်ႈၵေႃႈ ဢမ်ႇႁတ်းတူၺ်းတီႈႁိုဝ် ပၢတ်ႇၵေႃႈ ဢမ်ႇႁူႉၼႆ။ ဢၼ်တႃႇပီႈတီႈမႃး ၶိုၼ်းလီၵိၼ်ၼၼ်ႉ မၢင်တီႈၼႆႉ မၼ်းၶိုၼ်းၶၼ်တႄႉတႄႉ တႄႉထၢမ်ၼႆႉ တင်းၼမ်ၵေႃႈမီးၶႃႈ ၶိုဝ်းတမ်ႇပၢင်တိုၵ်းၵေႃႈ မိူဝ်ႈလဵဝ်ၼႆႉ။ လိူဝ်ၼၼ်ႉ ပူၼ်ႉမႃးၼႂ်းဝၼ်းထီႉ 19 လိူၼ်ဢွၵ်ႇထူဝ်ႇပႃႇ ပီ 2024 ယၢမ်းၵၢင်ၼႂ် မွၵ်ႈ 3 မူင်းပၢႆၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇလူင်သႂ်ႇၼႂ်းဝဵင်းၼွင်ၶဵဝ် ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်း လူႉတၢႆသၢမ်ၵေႃႉ မၢတ်ႇၸဵပ်းသၢမ်ၵေႃႉ။ ယွၼ်ႉသိုၵ်းမၢၼ်ႈမႃးပွႆႇမၢၵ်ႇၼႆႉသေ ယၢမ်းလဵဝ် ၵူၼ်းမိူင်းၼႂ်းၸႄႈဝဵင်းၼွင်ၶဵဝ် ဢွၼ်ၵၼ်ပၢႆႈသွၼ်ႈဝႆႉတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးပီႈၼွင်ႉၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်းၶႃႈ။ ယီႈထႅၼ်ႈမိူင်းၶႃႈဢေႃႈ။ မႂ်ႇသုင်ၶႃႈ။